ၵႃႈၵွၼ်ႇပူၼ်ႉမႃးၼႆႉၼႆႉ ၽူႈဢွၼ်ႁူဝ်တႆးႁဝ်းၶႃႈ ဢွၼ်ၵူၼ်းဝၢၼ်ႈၵူၼ်းမိူင်း လႄႈ ဢွၼ်လုၵ်ႈၼွင်ႉတပႄး ဝႃႈမႃးယူႇတႃႇသေႇ။ လၢတ်ႈဝႃႈၸိူင်ႉႁိုဝ်လႃႇၼႆ ၶဝ်ယၢမ်ႈဝႃႈ ၸၢဝ်းၶိူဝ်းဢွၼ်ႇၸိူဝ်းၼႆႉ ၶဝ်ဢမ်ႇမီးမိူင်းလူင်၊ ၶဝ်ဢမ်ႇမီးလိၵ်ႈလၢႆးပၢႆပေႇ၊ ၶဝ်ဢမ်ႇမီးပိုၼ်းလူင်၊ ၶဝ်ဢမ်ႇမီးၽိင်ႈငႄႈၽိင်ႈထုင်းလူင်၊ ၶဝ်ဢမ်ႇၸၢင်ႈဢဝ်တိုဝ်ႉတၢင်းဢေႃႈလႄႈ ဢမ်ႇမီးတိုဝ်ႉတၢင်းသေလႄႈ ဢဝ်ပူၼ်ႉႁဝ်းလႆႈယူႇ။ ႁဝ်းၼႆႉ ယၢမ်ႈမီးမိူင်းမႃး၊ ယၢမ်ႈမီးၶုၼ်ႁေႃၶမ်းမႃး လႄႈ ယၢမ်ႈမီးၸဝ်ႈႁေႃသႅင်မႃး ၸႃႉၵႂႃႇၶႃႈၼေႃႈ။ ထၢင်ႇလဵၵ်ႉၸၢဝ်းၶိူဝ်းဢွၼ်ႇၼႆႉ မႃးယူႇၶိူဝ်းၶိူဝ်း လႄႈ လၢႆပီပူၼ်ႉမႃးၼႆႉၼႆႉၵေႃႈ ၵႃႈၵွၼ်ႇပူၼ်ႉမႃးၵေႃႈ ၸၢဝ်းၶိူဝ်းဢွၼ်ႇၵေႃႈ ယၢမ်ႈပိုင်ႈမႃးယူႇတႃႇသေႇ။ ၵူၺ်းၵႃႈဝႃႈ ပီႈၼွင်ႉၸၢဝ်းတႆးႁဝ်းတႄႉၵေႃႈ ဢမ်ႇႁဵတ်းၼႄလႆႈသေပွၵ်ႈ၊ လုၵ်ႉၽိုၼ်ႉမၢၼ်ႈမႃးၵေႃႈ ဢမ်ႇတွၼ်ႉဢွင်ႇမၢၼ်မႃးလႆႈသေပွၵ်ႈၼႃႇၶႃႈၼေႃႈ။ လိူဝ်သေၼၼ်ႉၵေႃႈ ႁဝ်းၶႃႈမႃးထွမ်ႇငိၼ်း ၵဵဝ်ႇၵပ်းဝႆႉလွင်ႈ ၸဝ်ႈၵၢၼ်းၸဵတ်းႁဝ်းၶႃႈ လၢတ်ႈဝႆႉ ၵဵဝ်ႇၵပ်းဝႆႉလွင်ႈၽူႈဢွၼ်ႁူဝ်တႆးၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်း ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ၵေႃႈၶႃႈပဵၼ်ၵူၼ်းၼႂ်းမိူင်းၸိုင်ႈတႆးယူႇတႄႉၵေႃႈ မၼ်းၵေႃႈမီးသုၼ်ႇလၢတ်ႈလႆႈ ဢီႈဢွတ်းၼၼ်ႉၶႃႈၼေႃႈ။ တႄႇတၢင်းႁၼ်ထိုင်သူၸဝ်ႈ မီးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈမႃးလဝ်ႈလၢတ်ႈၵႂႃႇၸွမ်းၵၼ်။ တႄႇဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 21 လိူၼ်ၸူႇလၢႆႇ မၼ်းၵေႃႈၼႂ်း 7 လိူၼ် ပီ 2026 ၶႃႈၼေႃႈ။ တႄႇၵေႃႈႁၼ်ၶေႃႈမုၼ်းဢၼ်ၼိုင်ႈ၊ ၶေႃႈမုၼ်းၼၼ်ႉတႄႉၵေႃႈဝႃႈ ၽူႈဢွၼ်ႁူဝ်ႁဝ်းၶႃႈ ထၢင်ႇလဵၵ်ႉၸၢဝ်းၶိူဝ်းဢွၼ်ႇမႃးယူႇတႃႇသေႇ။ ထၢင်ႇလဵၵ်ႉဝႃႈႁိုဝ်လႃႇၼႆ ၶဝ်ဢမ်ႇမီးပိုၼ်း ၶဝ်ဢမ်ႇမီးမိူင်း ၶဝ်ဢမ်ႇမီးလိၵ်ႈလၢႆးပၢႆပေႇ၊ တႃႇဝႃႈတေမီးမိူင်းၼႆ မၼ်းပဵၼ်ၵႂႃႇလႆႈ ၸင်ႇၶႃႈၵႂႃႇလၢတ်ႈမိူဝ်ႈၵႆႈ လႆႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃႇ။ ၸိူင်ႉလႃႇ ၵမ်းၼႆႉသမ်ႉၼႆႉ လၢႆလၢႆဝၼ်းပူၼ်ႉမႃးၼႆႉ ပီႈၼွင်ႉတႆးၵေႃႈ လႆႈသေၶဝ်ငိၼ်း လႆႈငိၼ်းၵၼ်ယူႇမိူၼ်ၵၼ်ၼေႃႈ ဝႃႈၵႂႃႇယွၼ်းမိူင်း ပီႈၼွင်ႉလွႆၵႂႃႇယွၼ်းမိူင်း။ တႄႇသေၼၼ်ႉၵေႃႈ ၵႃႈၵွၼ်ႇပူၼ်ႉမႃး လႄႈတေႃႇထိုင်မိူဝ်ႈလဵဝ် ပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ဢမ်ႇဝႃႈပီႈၼွင်ႉဝႃႉ ဢမ်ႇဝႃႈပီႈၼွင်ႉလွႆ ၸႃႉၵႂႃႇ လၢႆလၢႆၸၢဝ်းၶိူဝ်းၶႃႈၼေႃႈ ၶႂ်ႈၽၢတ်ႇၽႄဢွၵ်ႇၼႂ်းမိူင်းၸိုင်ႈတႆးသေလႄႈ ၶႂ်ႈၵႂႃႇတင်ႈၸိုင်ႈမိူင်းမႂ်ႇႁင်းၵူၺ်းၶဝ်။ ဢၼ်ၼႆႉတေပဵၼ်လွင်ႈတၢင်းၽိတ်း ပီႈၼွင်ႉၸၢဝ်းၶိူဝ်းႁဝ်းၼႆႉ ဢမ်ႇၼႄလႆႈၶႃႈၼေႃႈ။ ယွၼ်ႉဝႃႈႁဝ်းၶႃႈၶတ်းၸႂ်ႁဵတ်းမႃးလၢႆပီယဝ်ႉ ဢမ်ႇဢွင်ႇမၢၼ်လႆႈသေပွၵ်ႈယဝ်ႉ လႄႈၼႆႉ ပိူၼ်ႈၵေႃႈ ၶႂ်ႈၽၢတ်ႇဢွၵ်ႇ လႄႈ ၶႂ်ႈဝႃႈ ႁဝ်းလူဝ်ႇႁဵတ်းၼႆ မႃးႁဝ်းႁဵတ်းၼႆ ၸႃႉၵႂႃႇၼၼ်ႉၶႃႈၼေႃႈ။ ပိူၼ်ႈၶႂ်ႈၵႅတ်ႇၶႄၸိူဝ်ႉၶိူဝ်းပိူၼ်ႈဝႃႈၼၼ် မၼ်းၽိတ်းၶႃႈၼေႃႈ။ လႄႈ ၵူၺ်းၵႃႈဝႃႈ ႁဝ်းၶႃႈသမ်ႉ ႁဵတ်းမႃးၶၢဝ်းတၢင်းႁိုင်ၵေႃႈ ဢမ်ႇဢွင်ႇမၢၼ်ၼၼ်ႉၶႃႈၼေႃႈ။ ပိူၼ်ႈၵေႃႈၶႂ်ႈၶၢၼ်ႉတူၺ်းၶႃႈၼေႃႈ။ ပီႈၼွင်ႉၸၢဝ်းၶိူဝ်းၵေႃႈ ၶႂ်ႈၶၢၼ်ႉတူၺ်းၼႆ ၵေႃႈၶႂ်ႈလုၵ်ႉႁဵတ်းၼႆၼၼ်ႉၶႃႈၼႃႇ။ တႄႉၼႆႉ ဢၼ်ၼႆႉၼႆႉ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ၵႂႃႇထၢင်ႇယႂ်ႇပိူၼ်ႈႁႃႉၼႆ ဢမ်ႇၸႂ်ႈၶႃႈၼေႃႈ။ လႄႈ ၶႂ်ႈၵႂႃႇထၢင်ႇလဵၵ်ႉပိူၼ်ႈႁႃႉၼႆ ဢမ်ႇၸႂ်ႈ။ ၶႂ်ႈဝႃႈၸိူင်ႉႁိုဝ်လႃႇ ပေႃးၼႆၸိုင်ၼႆႉ ဢမ်ႇဝႃႈႁဝ်းၶႃႈယၢမ်ႈမီးမိူင်း ႁဝ်းၶႃႈယၢမ်ႈမီးပိုၼ်း ႁဝ်းၶႃႈယၢမ်ႈမီးၸဝ်ႈႁေႃသႅင်ႁေႃၶမ်း မီးၸဝ်ႈၾႃႉၸဝ်ႈၽႆႇမႃးၵေႃႈယဝ်ႉ ပေႃးၶႃႈဢမ်ႇမီးတၢင်းႁူႉပိင်ႇၺႃႇၼႆၼႆႉ ပဵၼ်ၸိူင်ႉႁိုဝ်ၵေႃႈ လႆႈၸွမ်းလင်မိူၼ်ၵူၺ်းၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းဝႆႉလွင်ႈၸဝ်ႈၵၢၼ်းၸဵတ်းႁဝ်းၶႃႈလၢတ်ႈဝႆႉ ၽူႈဢွၼ်ႁူဝ်ႁဝ်းၶႃႈ လုၵ်ႉၽိုၼ်ႉမႃးၶၢဝ်းတၢင်းလၢႆပၢၼ် ဢမ်ႇဢွၼ်ႇမႃးလႆႈသေပွၵ်ႈၼႆၼႆႉ တေမီးယူႇလၢႆၶေႃႈၶႃႈၼႃႇ။ လႄႈ ၶႃႈႁဝ်းထွၼ်မႃး တီႈၵႅပ်ႈၵႅပ်ႈ တီႈပွတ်းမွတ်ႇမၼ်း။ မၢႆၼိုင်ႈၼႆႉ ႁိမ်ဢႃႇၼႃႇ ႁိမ်တၢင်ႇၼၵ်းၵၼ်၊ ၵဝ်ၵေႃႈၶႂ်ႈလႆႈပွတ်းၸၢၼ်း မႂ်းၵေႃႈၶႂ်ႈလႆႈပွတ်းႁွင်ႇ၊ ၵဝ်ၵေႃႈၶႂ်ႈလႆႈပွတ်းဢွၵ်ႇ မႂ်းၵေႃႈၶႂ်ႈလႆႈပွတ်းတူၵ်း ႁိမ်ၵၼ်။ တင်းတင်းတီႈယူႇႁိမ်တီႈၽူႈၶဵၼ် ႁဝ်းၶႃႈၵၼ်မႃးႁိမ်ၵၼ်။ ၶေႃႈမၢႆသွင်သၢမ်ၼႆႉ ႁိမ်ၵူၼ်းၵၼ်၊ ၵဝ်ၵေႃႈၶႂ်ႈလႆႈၵူၼ်းမႂ်း မႂ်းၵေႃႈၶႂ်ႈလႆႈၵူၼ်းၵဝ်၊ ၵဝ်ၵေႃႈၶႂ်ႈတိုၵ်းမႂ်း မႂ်းၵေႃႈၶႂ်ႈမၢင်ၵဝ်။ ၶေႃႈမၢႆသၢမ်သၢမ်ၼႆႉ ႁိမ်ပၢႆးမၢၵ်ႈမီးၵၼ်။ မိူဝ်ႈတႄႇၸဝ်ႉဢွၵ်ႇၶိုၼ်းၵေႃႈ လႆႈၵေႃႈဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈၸိူဝ်ႉၶိူဝ်း ၵႂႃႇႁွတ်ႈၼႂ်းပုၼ်ႉၼေႃႈၵေႃႈ လိုမ်းပႅတ်ႈသေလႄႈၼႆႉ ႁဵတ်းၵၢၼ်ပၢႆးမၢၵ်ႈမီး လႄႈ ႁိမ်ပၢႆးမၢၵ်ႈမီးၵၼ်ၼၼ်ႉၶႃႈၼႃႇၼေႃႈ။ သၢမ် ၶေႃႈမၢႆသီႇၼႆႉၸိုင် ၵဵဝ်ႇၵပ်းလွင်ႈ ဢမ်ႇပွင်ႇ ဢမ်ႇႁူႉပွင်ႇၵၢၼ်မိူင်း။ ၵူၼ်းလူင်တႆးႁဝ်းၶႃႈ မၢင်ၵေႃႉမၢင်ၸိူဝ်းၼႆႉၼႆႉ ၶဝ်သမ်ႉမီးဢႃႇၼႃႇၼႆၶႃႈၼေႃႈ။ ၸဝ်ႈၵၢၼ်းၸဵတ်းႁဝ်းၶႃႈလၢတ်ႈဝႆႉ ၵူၺ်းၵႃႈဝႃႈ ၵူၼ်းႁူႉပိင်ႇၺႃႇၶဝ်သမ်ႉဢေႇ။ ပေႃးဢၼ်ၵူၼ်းႁူႉပိင်ႇၺႃႇမၼ်းဢၼ်ၼမ်သမ်ႉ ၵႂႃႇသပ်းလႅင်းၼႄၶဝ် ၶဝ်သမ်ႉဢမ်ႇပွင်ႇ။ တင်းတင်းတီႈလူဝ်ႇဢဝ်မူၼ်ႉမႄးသေလႄႈၼႆႉ ၶိုင်သၢင်ႈႁဵတ်းသၢင်ႈၵႂႃႇသမ်ႉၼႆႉ ၶဝ်သမ်ႉဢမ်ႇပွင်ႇ ဢမ်ႇဝူၼ်ႉပွင်ႇသေလႄႈၼႆႉ ၵႂႃႇဢဝ်ပဵၼ်ၸရမ်ႇတေႃးသ မေႃးႁ ဢၼ်ၼႆႉၵေႃႈယၢမ်ႈမီးမႃး ၼၼ်ႉၼႃႇၼေႃႈ။ ထႅင်ႈၶေႃႈၼိုင်ႈသမ်ႉၼႆႉ လွင်ႈသုၼ်ႇတူဝ် ႁၼ်ထိုင်လွင်ႈသုၼ်ႇတူဝ်ၼႆႉ ၼႃႇလိူဝ်သေ လွင်ႈပုၼ်ႈၵူၼ်းတင်းၼမ် လႄႈ လိုမ်းပႅတ်ႈလွင်ႈၸိူဝ်းၼၼ်ႉသေလႄႈၼႆႉ မႃးဢဝ်လွင်ႈပုၼ်ႈသုၼ်ႇတူဝ်ၼႆႉပဵၼ်ယႂ်ႇၼႆႉ ယွၼ်ႉၼၼ် ၵၢၼ်ၽွမ်ႉႁူမ်ႈလႄႈ ၵၢၼ်လုၵ်ႉၽိုၼ်ႉႁဝ်းၶႃႈ ဢမ်ႇဢွင်ႇမၢၼ်မႃးလႆႈသေပွၵ်ႈ။ ထႅင်ႈၶေႃႈၼိုင်ႈတႄႉၵေႃႈ တေပဵၼ်ၵဵဝ်ႇၵပ်းလွင်ႈ သိုၵ်းမၢၼ်ႈၶဝ်ယႃႉၼၼ်ႉၶႃႈၼႃႇၼေႃႈ။ ဝႃႈသိုၵ်းမၢၼ်ႈဝႃႈမႃးၼၼ်ႉၶႃႈၼေႃႈ မႃးယႃႉႁဝ်း ၵူဝ်ႁဝ်းၶႃႈၽွမ်ႉၵၼ် ႁဝ်းၶႃႈမီးၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း မီးတပ်ႉလိၼ်တပ်ႉလူမ်း တပ်ႉၼမ်ႉတၢၼ်ႇလႂ်ၵေႃႈ မၼ်းၵူဝ် ဢၼ်ၵူဝ်ၼႆႉ ၵူဝ်ၽွမ်ႉၵၼ်ၵူၺ်းၼႆႉ။ ဢၼ်ၼႆႉၵေႃႈ ယူႇတီႈၸဝ်ႈၵၢၼ်းၸဵတ်းႁဝ်းၶႃႈ လႆႈလၢတ်ႈဝႆႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈဝီႇတီႇဢူဝ်ႇႁူဝ်ၼႆႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်ၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။